မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ ၽူႈပၼ်ႁႅင်း လၢႆးၵၢၼ်ႁႅင်းၸႂ်ယိင်းႁဝ်းၶႃႈ တင်းသဵင်ႈၶႃႈ။ ပီႈၼွင်ႉႁဝ်းၶႃႈ တူဝ်ၸႂ်သွင်ပိူင် ယူႇလီၵတ်းယဵၼ်ၵၼ်ယူႇၶႃႈၼေႃႈ။ မိူဝ်ႈဝူင်ႈပူၼ်ႉမႃးတႄႉၵေႃႈ ႁဝ်းၶႃႈလႆႈမႃးပိုၼ်ၽႄႈၶေႃႈမုၼ်းမွၼ်းႁူႉ ၵဵဝ်ႇလူၺ်ႈလွင်ႈယိူင်းမၢႆ တႃႇပူၵ်းပွင်လွင်ႈၶိုၼ်ႈယႂ်ႇယိုၼ်းယၢဝ်း SDG ဢၼ်ၽၢႆႇသၢတ်ႈသိုင်ႈလုမ်ႈၾႃႉ လႆႈၶွတ်ႇၽွတ်ႈႁပ်ႉႁွင်းပၼ် မိူဝ်ႈပီ 2015 သေ လႆႈတမ်းၽႅၼ်ၵၢၼ်လႄႈ မီးယိူင်းမၢႆ 17 ၶေႃႈ တႃႇၵိုတ်းယိုတ်းလွင်ႈဢိုပ်းယၢၵ်ႈၵွတ်ႇၽၢၼ်လႄႈ တႃႇတူၺ်းလွမ်ႁႄႉၵင်ႈလူၵ်ႈၶူင်းၵၢင်ၼႆၶႃႈဢေႃႈ။ ဢွၼ်တၢင်းသုတ်း ႁဝ်းၶႃႈမႃးလဵပ်ႈႁဵၼ်းၵႂႃႇၸွမ်းၵၼ် ယိူင်းမၢႆ 1 ၶွင် SDG။ ယိူင်းမၢႆ 1 ၶွင် SDG တႃႇဢမ်ႇႁႂ်ႈမီးလွင်ႈၵွတ်ႇၽၢၼ်ၼႆၶႃႈဢေႃႈ။ သင်ထိုင်မႃးၼႂ်းပီ 2030 ႁူဝ်ၼပ်ႉဝႃႈ လွင်ႈၵွတ်ႇၽၢၼ် ၼႂ်းၽူႈၸၢႆး ၽူႈယိင်းလႄႈ လုၵ်ႈဢွၼ်ႇတင်းမူတ်း ၵူႈသႅၼ်းပၢၼ် ၸိူဝ်းတိုၵ်ႉမီးလွင်ႈတုၵ်ႉယၢၵ်ႈ ၽၢၼ်ၵိၼ်းယူႇၵူႈသွၵ်ႈသဵင်ႈၼၼ်ႉ တိုၵ်ႉတေလႆႈမီးလွင်ႈလူတ်းယွမ်းလူင်းၶိုင်ႈၼိုင်ႈ ၸွမ်းၼင်ႇၽွၼ်းပၢင်ႈ လွၼ်ႉသၢႆၵႂၢမ်းသိုင်ႈမိူင်း လႆႈပူင်ပၢႆးဝႆႉ။ တမ်းဝၢင်းလွၵ်းပိူင် ဢၼ်ၵိုင်ႇငၢမ်ႇမႅၼ်ႈတင်းသၼ်ႇသိုင်ႈမိူင်းလႄႈ ဢၼ်ၸၢင်ႈတူၺ်းလွမ်ၵႅတ်ႇၵင်ႈပႂ်ႉပႃး တူင်ႇဝူင်းၶိူဝ်းၵူၼ်း ၵူႈသၼ်ႇထၢၼ်သေ သင်ထိုင်မႃးၼႂ်းပီ 2030 ၼၼ်ႉ ႁႂ်ႈလႆႈၵုမ်းၵွၼ်းၵႄႈလိတ်ႈပၼ်ႁႃ လွင်ႈတုၵ်ႉယၢၵ်ႈၵွတ်ႇၽၢၼ်လႄႈ ႁႂ်ႈလႆႈတူၺ်းလွမ်ပၼ် တူင်ႇဝူင်းၶိူဝ်းၵူၼ်း ဢၼ်တိုၵ်ႉမီးႁႅင်းဢႄႇၸိူဝ်းၼၼ်ႉ ႁႂ်ႈထိုင်တီႈထိုင်တၢင်း။ သင်ထိုင်မႃးၼႂ်းပီ 2030 ၼၼ်ႉ ႁႂ်ႈထတ်းထွင်ပၢႆးၼႄလႆႈ ဢမ်ႇဝႃႈၵူၼ်းၸၢႆး ၵူၼ်းယိင်းလႄႈ ၵူၼ်းၽၢၼ် ပႃးၸဵမ်ၵူၼ်းၸိူဝ်းႁႅင်းဢႄႇတင်းမူတ်းၼၼ်ႉ ႁႂ်ႈမီးလွင်ႈသုၼ်ႇလႆႈၽဵင်ႇပဵင်း ၼႂ်းၵၢၼ်ႁဵတ်းသၢင်ႈလွင်ႈပၢႆးမၢၵ်ႈမီးလႄႈ ႁႂ်ႈလႆႈၶဝ်ႈထိုင်သုၼ်ႇလႆႈသုၼ်ႇပဵၼ် သၼ်ႇပိုၼ်ႉထၢၼ်ၼၼ်ႉ ၽဵၼ်ႈၽဵၼ်ႈ မိူၼ်ၼင်ႇသုၼ်ႇလႆႈ လွင်ႈပဵၼ်ၸဝ်ႈၶွင်တီႈလိၼ်၊ လွင်ႈဢမူၺ်ႇ၊ လွင်ႈၶူဝ်းၶွင်တႂ်ႈလိၼ်ၼိူဝ်လိၼ်၊ ပဵၼ်ၸဝ်ႈၶွင်ၶူဝ်းၶွင်ၵူႈပိူင်၊ ႁူမ်ႈပႃးလွင်ႈၶဝ်ႈထိုင် ပၢႆးၸၢၵ်ႈထႅၵ်ႉၼူဝ်ႇလူဝ်ႇၵျီႇ ၵၢပ်ႈပၢၼ်မႂ်ႇလႄႈ ႁႂ်ႈလႆႈၶဝ်ႈထိုင်လွင်ႈၵၢၼ်ငိုၼ်းၵူႈဢၼ်ဢၼ်။ သင်ထိုင်မႃးၼႂ်းပီ 2030 ၼၼ်ႉ ႁႂ်ႈလႆႈၵေႃႇသၢင်ႈပၼ် လွင်ႈယုမ်ႇယမ်တူဝ် ၸိူဝ်းၵူၼ်းၵွတ်ႇၽၢၼ်လႄႈ ၸိူဝ်းၵူၼ်းႁႅင်းဢႄႇ ၼင်ႇႁိုဝ်ၵူၼ်းၸိူဝ်းၼႆႉ တေမီးႁႅင်းၵမ်ႉၶၢမ်ႇတူဝ်လႆႈလီလႄႈ တေဢမ်ႇထူပ်းၺႃး လွင်ႈၽေးႁၢႆႉလူင် ဢၼ်ၵဵဝ်ႇလူၺ်ႈၾိင်ႈၾႃႉရႃႇသီႇ၊ လွင်ႈၵပ်ႉၵိၼ်းပၢႆးမၢၵ်ႈမီး၊ လွင်ႈသုၵ်ႉယုင်ႈတူင်ႇဝူင်းၵူၼ်း၊ ၽေးသိင်ႇဝႅတ်ႉလွမ်ႉလႄႈ ၽေးသၽႃႇဝၸိူဝ်းၼႆႉၼၼ်ႉ တၵ်းလႆႈၾၢင်ႉတူၺ်းၾၢင်ႉလွမ်ပၼ်ယဝ်ႉ။ ၼင်ႇႁိုဝ်တေၸၢင်ႈထတ်းထွင်တူၺ်းၶေႃႈမုၼ်းႁႂ်ႈမၢၼ်ႇမႅၼ်ႈ ၵဵဝ်ႇလူၺ်ႈလွင်ႈၸႂ်ႉတိုဝ်းၶူဝ်းၶွင်ၵူႈဢၼ်ဢၼ် ဢိၵ်ႇပႃး ႁႂ်ႈမီးလွင်ႈႁူမ်ႈမိုဝ်းႁဵတ်းသၢင်ႈ ၼႂ်းၶၵ်ႉၵၢၼ်လွင်ႈႁုၼ်ႈမုၼ်းၶိုၼ်ႈယႂ်ႇၵူႈၽၢႆႇၽၢႆႇ တႃႇၶၢတ်ႈလမ်းမုင်ႈႁၼ် လွၵ်းလၢႆးဢၼ်ထုၵ်ႇမႅၼ်ႈလႄႈ ႁႂ်ႈမၼ်းၵိုင်ႇလႅပ်ႈတႃႇဝၢၼ်ႈမိူင်း ၸိူဝ်းတိုၵ်ႉႁႃလၢႆးတၢင်းၶိုၼ်ႈယႂ်ႇယူႇၼၼ်ႉလႄႈသင် လမ်ႇလွင်ႈသုတ်းၼၼ်ႉ ဢၼ်ပဵၼ်ဝၢၼ်ႈမိူင်း ၸိူဝ်းဢမ်ႇပႆႇမီးလွင်ႈၶိုၼ်ႈယႂ်ႇလႆႈၼၼ်ႉ ႁႂ်ႈလႆႈၶူင်ဢွၵ်ႇမူႇပိူင်လႄႈ ၽႅၼ်ႁဵတ်းသၢင်ႈ တႃႇၵိုတ်းယိုတ်း လွင်ႈၽဝၵွတ်ႇၽၢၼ်ၸိူဝ်းၼၼ်ႉ ႁႂ်ႈသုတ်းသဵင်ႈႁၢႆဝၢႆး။ တၵ်းလႆႈၶူင်သၢင်ႈဢွၵ်ႇမူႇပိူင် ဢၼ်ၵိုင်ႇငၢမ်ႇမႅၼ်ႈၸွမ်း သၼ်ႇသိုင်ႈမိူင်း၊ သၼ်ႇတုင်ႇတၢင်ႇလႄႈ သၼ်ႇၵူႈသိုင်ႈမိူင်းၼၼ်ႉသေ ႁဵတ်းသၢင်ႈၵႂႃႇၸွမ်းၽႅၼ်ၵၢၼ် လွင်ႈၶိုၼ်ႈယႂ်ႇႁုၼ်ႈမုၼ်း ဢၼ်ယၢင်ႇၼိူဝ် လွင်ႈၵမ်ႉၸွႆႈပၼ်ၵူၼ်းတုၵ်ႉယၢၵ်ႈၵွတ်ႇၽၢၼ်၊ ယွမ်းႁပ်ႉပွင်ႇၸႂ်ၼိူဝ်လွင်ႈၽၢင်ႁၢင်ႈယိင်းၸၢႆး၊ ၵမ်ႉထႅမ်ပၼ်လွင်ႈတိူၼ်းလၢင်းႁႂ်ႈၵုမ်ႇထူၼ်ႈလႄႈ ႁႂ်ႈလႆႈတမ်းၽႅၼ်ၵၢၼ်ၵိုတ်းယိုတ်းလွင်ႈၵွတ်ႇၽၢၼ် ႁႂ်ႈသုတ်းသဵင်ႈၼႆယဝ်ႉ။